မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းၶၢဝ်ႇ သၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 19 လိူၼ်ထူၼ်ႈ 5 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းၼႆႉၵေႃႈ ၽိုင်ႈလမ်းၸီႈသင်ႇၶၸဝ်ႈလႄႈ တၵႃႇသထႃး မီးၵူၼ်းမၢတ်ႇၸဵပ်းပဵၼ်လၢႆၵေႃႉၶႃႈ။ လိူဝ်သေၼၼ်ႉၵေႃႈ မီးသင်ႇၶၸဝ်ႈတူၼ်ၼိုင်ႈ လူႉလွၼ်ႇၵႂႃႇ ဝႃႈၼႆၶႃႈဢေႃႈ။ လိူဝ်သေၼၼ်ႉၵေႃႈ တေမႃးဢၢၼ်ႇတၢင်းႁၼ်ထိုင်လႄႈ တွပ်ႇၵႂၢမ်းထၢမ် ဢၼ်ပီႈၼွင်ႉၶႃႈ လႆႈတွင်ႈထၢမ်မႃးၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းၵွၼ်ႇၶႃႈၼေႃႈ။ မိူဝ်ႈဝၼ်းထီႉ 18 လိူၼ်ထူၼ်ႈ 5 ပီ 2025 ၶၢဝ်းယၢမ်းၵၢင်ၼႂ် 8 မူင်းပၢႆၼၼ်ႉ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် လႆႈႁပ်ႉတိူင်ႇလၢတ်ႈဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ် ၽိုင်ႈလမ်းၸီႈၵူၼ်း တီႈဝတ်ႉၶဝ်ဘႆမႆႉ ဢိူင်ႇတႃႈၶီႈ ၸႄႈဝဵင်းတႃႈၶီႈ ၸႄႈတွၼ်ႈၼၶွၼ်းသဝၼ် မိူင်းထႆးၼႆၶႃႈ။ မိူဝ်ႈၽွင်းၼၼ်ႉ တီႈဝတ်ႉၵေႃႈမီးပွႆးၶႃႈၼေႃႈ ႁႄႇလဵပ်ႈၼၢၵ်ႈၶႃႈ ဢၼ်ၶၢမ်ႇၸၢင်ႉၼၼ်ႉၼႃႇၼေႃႈ မီးယၢတ်ႈပီႈၼွင်ႉၼေႃႈ မီးၶႅၵ်ႇမႃးၶဝ်ႈႁူမ်ႈၵေႃႈ တေမီးယူႇမွၵ်ႈ 100 ၵေႃႉၸိူဝ်းၼႆႉၶႃႈ။ မိူဝ်ႈၽွင်းတီႈတိုၵ်ႉလဵပ်ႈယူႇ ယဝ်ႉၵေႃႈမီးပႃးသဵင် ၶိူင်ႈသဵင်ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၼၼ်ႉၼႃႇၼေႃႈ ႁင်းၽိုင်ႈဢၼ်မီးဝႆႉယူႇတီႈၼႂ်းဝတ်ႉၵျွင်းၼၼ်ႉ ႁင်းမၼ်းတႅၵ်ႇႁဵဝ်ႇၵေႃႈ ၽိုင်ႈၼႆႉၶႃႈ လမ်းၸီႈသင်ႇၶၸဝ်ႈ တၵႃႇသထႃး ပီႈၼွင်ႉၶႅၵ်ႇ ဢၼ်မႃးႁူမ်ႈတီႈၼႂ်းပၢင်ပွႆးၼၼ်ႉ တင်းၼမ်တင်းလၢႆ ဢမ်ႇလိူၵ်ႈၼႃႇၶႃႈၼႃႇ ၸီႈလူင်းၵႂႃႇၵူႈၵေႃႉၵူႈၵူၼ်း ႁဵတ်းၸိူင်ႉၼႆဢေႃႈ။ ႁဵဝ်ႇၵေႃႈ ပိူၼ်ႈၵေႃႈဢွၼ်ၵၼ်လႅၼ်ႈဢဝ်တူဝ်လွတ်ႈ ႁင်းၽႂ်ႁင်းမၼ်း ႁဵတ်းၼႆၶႃႈၼႃႇ။ ၽိုင်ႈၸီႈပွၵ်ႈၵမ်းၼႆႉ ႁဵတ်းႁႂ်ႈမီးၵူၼ်းလႆႈႁပ်ႉမၢတ်ႇၸဵပ်းၼႆႉ မွၵ်ႈ 10 ၵေႃႉၸိူဝ်းၼႆႉၶႃႈ။ ၵမ်ႈၼမ်ၵေႃႈ တေၺႃးၸီႈ တီႈၵွၵ်းႁူဝ် တီႈၶေႃး တီႈၶႅၼ် ၸွမ်းတူဝ်ၸွမ်းၶိင်း ပႃးၸဵမ်ၼႃႈ ၸိူဝ်းၼႆႉ ႁဵတ်းၼႆဢေႃႈ။ မီးဢၼ်သင်ႇၶၸဝ်ႈၶႃႈၼေႃႈ ၸဝ်ႈၸၢင်းၸဝ်ႈၼိုင်ႈ ၸိုဝ်ႈႁွင်ႉဝႃႈ ၽြႃးၵိတိသၵ်ႉ ဢႃႇယု 42 ပီၶႃႈ။ မၼ်းၸဝ်ႈၼႆႉ ထုၵ်ႇၺႃးၽိုင်ႈၸီႈလၢႆတီႈလၢႆတၢင်း ႁဵဝ်ႇၵေႃႈ ထိုင်တီႈၸဵပ်းႁၢဝ်ႈႁႅင်း တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈႁိမ်ၼႅတ်ႈဢဝ်တူဝ်သူင်ႇၵႂႃႇတီႈႁူင်းယႃ ၵူၺ်းၵႃႈဝႃႈ လိုၼ်းသုတ်းၼႆႉ မၼ်းၸဝ်ႈၼႆႉၵေႃႈ လူႉလွၼ်ႇၵႂႃႇ ဝႃႈၼင်ႇၼႆၼႆၶႃႈ။ ၵွပ်ႈပိူဝ်ႈဝႃႈ ၺႃးၽိုင်ႈၸီႈႁႅင်း ၽိုင်ႈၸီႈၼမ်ၼႃႇၼႆလႄႈ ထိုင်တီႈသမ်ႉပေႃးလႆႈလွၼ်ႇၵႂႃႇ ဝႃႈၼင်ႇၼႆၶႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၸူၼ်း ဢွၵ်ႇဝႆႉၼႆၶႃႈဢေႃႈ။ ၽိုင်ႈၼႃႇ ၽိုင်ႈၼႆႉ မၼ်းႁဵတ်းႁင်းဝႆႉယူႇတီႈၼႂ်းဝတ်ႉၵျွင်း ပီႈၼွင်ႉ ၸိူင်ႉၼင်ႇတီႈႁဝ်းၶႃႈႁၼ်တီႈၼႂ်းၶႅပ်းႁၢင်ႈၼႆႉၶႃႈၼေႃႈ။ ပေႃးဝႃႈမႃးလၢတ်ႈၵဵဝ်ႇၵပ်းလွင်ႈၽိုင်ႈၼႆ တၢင်းပွတ်းတွၼ်ႈပီႈၼွင်ႉၶႃႈ မီးလွင်ႈတၢင်းယုမ်ႇယမ်ၸိူင်ႉႁိုဝ် တၢင်းပွတ်းတွၼ်ႈၶႃႈၶဝ်တႄႉၵေႃႈ တေၵႆႉဝႃႈမၼ်းမၢၼ်ႇ မၼ်းလီ ၽိုင်ႈမႃးႁဵတ်းႁင်းၼႆႉသင်ၼႆ ႁဵတ်းၼႆၼၼ်ႉၼႃႇၼေႃႈ။ တၢင်းပီႈၼွင်ႉၶႃႈ လူဝ်ႇမီးတၢင်းယုမ်ႇယမ်ၸိူင်ႉႁိုဝ် မၢင်တီႈၵေႃႈ ပိူၼ်ႈၵေႃႈဝႃႈ ဢလူဝ်း မၼ်းတေႁိုဝ်လီ မၼ်းတေႁိုဝ်မီးမင်ႇၵလႃႇ မၼ်းပဵၼ်သတ်းမီးၵေႃႉမီးႁႅၼ်းလူင် ပေႃးမႃးယူႇၸမ်ၵေႃႈ ဢမ်ႇသင်ထုၵ်ႇၵေႃႈ မၼ်းၸီႈၵူၼ်းၵူၺ်းၼႆ မၢင်ၵေႃႉၵေႃႈ ႁမ်ႉဝႃႈႁဵတ်းၼႆၼၼ်ႉၼႃႇၼေႃႈ။ တၢင်းပီႈၼွင်ႉၶႃႈ မီးလွင်ႈယုမ်ႇယမ်ၸိူင်ႉႁိုဝ်ၵေႃႈ ၶႆႈၼႄၵၼ်လႆႈယူႇၼေႃႈ။ ၵမ်းၼႆႉၶႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၶႃႈၼႆၶႃႈၼေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ် တွင်ႈတၵ်ႉမႃးလႆႈၶႃႈ။ မႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉၶႃႈ တၢင်းဢၼ်သူင်ႇမႃးတၢင်းယူႇထုပ်ႉၼႆၶႃႈ။ ဢေႃႈ မီးပီႈၼွင်ႉၶႃႈ ၵေႃႉၼိုင်ႈၶႃႈၼေႃႈ တႅမ်ႈမႃးဝႃႈ ပၢင်တိုၵ်းသိုၵ်းၵမ်ႇၽႃႇလႄႈ လွင်ႈၸႂ်ႉတိုဝ်းၼိဝ်းၶလီးယႃး ဢၼ်ဝႃႈၼႆႉ မၼ်းတေၸၢင်ႈပဵၼ်မႃးယူႇႁႃႉၼႆၼေႃႈ။ မိူဝ်ႈဝႃးၼႆႉ ႁဝ်းၶႃႈၼႆႉၵေႃႈ လႆႈႁပ်ႉထွမ်ႇၵႂႃႇ ၵဵဝ်ႇၵပ်းလူၺ်ႈလွင်ႈၼိဝ်းၶလီးယႃးၼႆၶႃႈၼႃႇ။ ဢၼ်ၼႆႉၵေႃႈ ပေႃးဝႃႈႁဝ်းၶႃႈမႃးတူၺ်းငဝ်းလၢႆးၽွင်းယၢမ်းလဵဝ်ၼႆႉၶႃႈၼႃႇ ႁဝ်းၶႃႈမႃးလဵပ်ႈႁဵၼ်းလႆႈထွမ်ႇၶၢဝ်ႇငၢဝ်းတူၺ်းၶႃႈလႄႈၼေႃႈ။ ၽူႈၼမ်းမိူင်းၼိုင်ႈလႄႈမိူင်းၼိုင်ႈၼႆ တူဝ်ယၢင်ႇပိူင်တႅၵ်ႈမၼ်းၶႃႈၼေႃႈ ၵူဝ်းရီးယႃးႁွင်ႇၵေႃႈ ၶပ်းၶိုင် ၶူင်သၢင်ႈ ၶိူင်ႈၸႂ်ႉၶူဝ်းတိုဝ်းၶႃႈၼေႃႈ ၶိူင်ႈၼိဝ်းၶလီးယႃး ၵူႈသမ်ႇသႅၼ်းပိူင် ပိူၼ်ႈၵေႃႈပူၵ်းပွင်ၶိူင်ႈၸႂ်ႉၶူဝ်းတိုဝ်း ပိူၼ်ႈယူႇႁင်းၽႂ်ႁင်းမၼ်း ႁဵတ်းၸိူင်ႉၼႆ မိူဝ်ႈလဵဝ်ၼႆႉၵေႃႈ လၢႆလၢႆမိူင်းၶႃႈၼႃႇ ဢၼ်မီးမႃးၶိူင်ႈၼိဝ်းၶလီးယႃး ႁဵတ်းၼႆၶႃႈဢေႃႈ။ ႁႄႉလႄႈ ပေႃးဝႃႈႁဝ်းမႃးတူၺ်းထႅင်ႈတီႈမိူင်းဢမေႇရိၵႃးၼႆႉ ၸွမ်ၸိုင်ႈပၢၼ်မိူဝ်ႈလဵဝ်ၼႆႉၵေႃႈ မၢင်မဵဝ်းမဵဝ်းၼႆႉ ဢၼ်ပိူၼ်ႈဢမ်ႇထၢင်ႇႁေ လႆႈပဵၼ်မႃးၼႆႉၵေႃႈ မၼ်းၵေႃႈသမ်ႉပဵၼ်ၵႂႃႇၶႃႈၼႃႇ။ ပီႈၼွင်ႉၶႃႈ ဝူၼ်ႉတူၺ်းၶႃႈလူး မိူၼ်ၸိူင်ႉၼင်ႇ ႁွင်ႈၵၢၼ်ၶၢဝ်ႇယႂ်ႇ VOA ဝႃႈ RFA ဝႃႈ ၸိူဝ်းၼႆႉ ၽႂ်ဢမ်ႇထၢင်ႇဢိတ်းဝႃႈ တေထုၵ်ႇၺႃးပိၵ်ႉၼေႃႈ။ မိူဝ်ႈဢွၼ်တၢင်းၼႆႉ ပေႃးဝႃႈလႆႈၶဝ်ႈႁၢပ်ႇထၢမ်းၵၢၼ်တီႈႁွင်ႈၵၢၼ်ၶၢဝ်ႇ VOA ဝႃႈ RFA ဝႃႈၼႆ ဢူၺ်း ၵၢမ်ႇလီၼႃႇဝႃႈ ဢမ်ႇလူဝ်ႇမႆႈၸႂ်ဝႃႈ ၵူဝ်ဢမ်ႇမီးၵၢၼ်ဝႃႈသင်ဝႃႈ ႁဵတ်းၸိူင်ႉၼႆ ဢမ်ႇၸႂ်ႈဢႃႈ။ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉ ထုၵ်ႇၺႃးပိၵ်ႉၵႂႃႇယဝ်ႉၼႆၼၼ်ႉၶႃႈၼႃႇၼေႃႈ။ ၵွပ်ႈၼၼ်ၼေႃႈၶႃႈ မၢင်မဵဝ်းမဵဝ်းၼႆႉ မၼ်းပဵၼ်ႁႃႉ ပဵၼ်ႁႃႉၼႆ ၽႂ်ၵေႃႈဢမ်ႇလၢမ်းလႆႈ ၸိူင်ႉၼႆၶႃႈၼႃႇ။ ႁူႉဝႆႉၼႆႉ ၶႅၼ်းလီလိူဝ်သေဝႆႉႁူႉ ႁဵတ်းၸိူင်ႉၼႆၼေႃႈ။ မိူၼ်ၸိူင်ႉၼင်ႇတၢင်းဢီႇရၢၼ်းႁေလႄႈ ပေႃးဝႃႈႁဝ်းၶႃႈမႃးတူၺ်းမိူဝ်ႈလဵဝ်ၼႆႉ လၢႆမိူင်း လၢႆမိူင်းၼႆႉၵေႃႈ သမ်ႉမီးလွင်ႈၶဵင်ႈၶႅင် ၶဵင်ႈၶႅင်ၵၼ်ဝႆႉ မိူင်းယႂ်ႇမိူင်းလူင်ၸိူဝ်းၼႆႉ ႁမ်ႉၶဝ်ၼႆႉၵေႃႈ သမ်ႉမီးပႃး ဢၼ်ၼိဝ်းၶလီးယႃး ႁဵတ်းၼႆၼၼ်ႉၼႃႇ။ မႂ်ႇသုင်ၶႃႈ ၸၢႆးမွၵ်ႇႁွမ်ဝႃႈ ဢေႃႈၶႃႈ ယိၼ်းၸူမ်းတီႈတွင်ႈတၵ်ႉမႃးၼႆၶႃႈ။ မိူဝ်ႈလဵဝ် ၵူၼ်းယွင်ႇၵေႃႈ ၼမ်ၼႃႇၸႂ်ယဝ်ႉၶႃႈ လီလႆႈၾၢင်ႉတႄႉတႄႉၼႆၶႃႈဢေႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ထၢမ်မႃးထႅင်ႈဝႃႈ ႁဵတ်းသင်လႄႈ သွင်မိူင်းၼၼ်ႉ ၶဝ်သမ်ႉတေမီးတိုဝ်ႉတၢင်းၸၢင်ႈလွတ်ႈလႃႇ ပေႃးဝႃႈၼႆၸိုင် ဢၼ်ၼႂ်းၽႅၼ်ႇတီႈၼႆႉၶႃႈ ပႆႇလႆႈၵႂႃႇတူၺ်းလီလီၶႃႈၼႃႇ။ ပေႃးဝႃႈႁဝ်းၶႃႈမႃးတူၺ်းၼႂ်းၽႅၼ်ႇတီႈလူၵ်ႈၼႆႉ ႁဝ်းၶႃႈတေႁၼ်လႆႈဝႃႈ ဢေႃႉသတြေးလီးယႃးဝႃႈ ၼိဝ်းၸီးလႅၼ်းၼႆႉ ၶဝ်တေပဵၼ်ၵုၼ်ႁႄႉၵေႃႈ မီးႁင်းၶဝ်ႁဵတ်းၼႆၼေႃႈ။ တီႈလူၵ်ႈလုမ်ႈၾႃႉၼႆႉ မၼ်းၵေႃႈတေပဵၼ်ၵုၼ် ပဵၼ်ၵုၼ် ပဵၼ်ၵုၼ် ႁဵတ်းၸိူင်ႉၼႆ။ မၢင်ၵုၼ်ၵေႃႈၸမ်ၸမ်ၵၼ် မၢင်ၵုၼ်ၵေႃႈ ၶဝ်ၵေႃႈမီးႁင်းၶဝ်ႁဵတ်းၼႆၼႆႉ။ ပေႃးႁဵတ်းဝၼ်းဝၼ်းၶႃႈ တေၶတ်းၸႂ်ဢဝ်ၽႅၼ်ႇတီႈမႃးၼႄပၼ်ပီႈၼွင်ႉၶႃႈပႃး ဝႃႈၼႆၶႃႈ။ ဢေႃႈၶႃႈ ပီႈၾႆးမႆႈႁဝ်း တႅမ်ႈမႃးဝႃႈ ၵွင်းမူးဢၼ်ၼႆႉ ၵဝ်ႇၵႄႇၼႃႇယဝ်ႉလူင်ၼေႃႈ။ ၸႂ်ႈၶႃႈ မၼ်းပဵၼ်ၵွင်းမူးၵဝ်ႇၵႄႇၶႃႈၼႃႇ တီႈဢၼ်ၺႃးၾႃႉၽႃႇတီႈၵမ်ႇပူးၶျႃးၼၼ်ႉ ႁႄႉလႄႈ ပဵၼ်ၵွင်းမူးဢၼ်ၸိုဝ်ႈသဵင်ယႂ်ႇၶႃႈဢေႃႈ။ ၵူၼ်းၼွၵ်ႈဝၢၼ်ႈၼွၵ်ႈမိူင်းလႄႈ ၸိူင်ႉၼႆၶႃႈၼေႃႈ။ ပေႃးဝႃႈပိူၼ်ႈၵႂႃႇဢႅဝ်ႇၵမ်ႇပူးၶျႃးၼႆ ပိူၼ်ႈၵေႃႈတေၵႂႃႇဢႅဝ်ႇၼႆႉ ဝတ်ႉၽြႃးထၢတ်ႈဝႃႈ သင်ဝႃႈၸိူင်ႉၼႆ ႁဵတ်းၼႆၶႃႈ။ မၼ်းပဵၼ်ၵွင်းမူးၵဝ်ႇၵႄႇ ၵိုၵ်းပိုၼ်း ႁဵတ်းၸိူင်ႉၼႆ။ မိူဝ်ႈလဵဝ်ၵေႃႈ ၾႃႉၽႃႇၵေႃႈ ၵျၢမ်းၼႃႇၶႃႈၼေႃႈ။ ဢေႃႈၶႃႈ ၸွႆႈသင်ႇဢမ်ႇလႆႈၵေႃႈ ၸွႆႈသျႄးပၼ်ၶႃႈၼေႃႈ။ ဢေႃႈၶႃႈ လီတႄႉတႄႉၶႃႈ ယိၼ်းၸူမ်းၼမ်ၼမ်ၶႃႈ။ ၼၼ်ႉယဝ်ႉၶႃႈ ၵၢၼ်တီႈႁဝ်းၶႃႈ ပၼ်ဢဵၼ်ပၼ်ႁႅင်းၵၼ်ၼႆႉၵေႃႈ လမ်ႇလွင်ႈၶႃႈၼေႃႈ။ မႅၼ်ႈယဝ်ႉၶႃႈ။ ႁဵတ်းသင်ၼႆ ပေႃးဝႃႈႁဝ်းၶႃႈ တေႁဵတ်းသၢင်ႈ ဢမ်ႇၼၼ်ၵေႃႈ တေတူင်ႉၼိုင်ဢီႈသင်ႁေ မဵဝ်းမဵဝ်းၼႆ ႁဝ်းၶႃႈ ပေႃးဝႃႈႁဝ်းၶႃႈႁူႉလီလီ ႁဝ်းတူင်ႉၼိုင်ၵႂႃႇၼႆ မၼ်းၵေႃႈပဵၼ်လွင်ႈတီႈလီၶႃႈၼေႃႈ။ ၵူၺ်းၵႃႈဝႃႈ မၢင်မဵဝ်းမၢင်မဵဝ်း ပေႃးဝႃႈႁဝ်းၶႃႈ ဢမ်ႇလႆႈလဵပ်ႈႁဵၼ်းလီလီ ႁဝ်းဢမ်ႇလႆႈႁႃၶေႃႈမုၼ်းလီလီသေ ႁဝ်းႁဵတ်း ႁဝ်းတူင်ႉၼိုင် ႁဝ်းလၢတ်ႈၵႂႃႇၼႆ ဢမ်ႇသင်ထုၵ်ႇ မၢင်ပွၵ်ႈၵေႃႈ မၼ်းသမ်ႉၸၢင်ႈပဵၼ်ၽေးတႃႇတူဝ်ႁဝ်းၵူၺ်းသေဢမ်ႇၵႃး တွၼ်ႈတႃႇၵူၼ်းတင်းၼမ်ပႃး ႁဵတ်းၼႆၶႃႈ။ ၵွပ်ႈၼၼ်လႄႈ ပေႃးဝႃႈၼၼ်ၼေႃႈၶႃႈ ႁဝ်းၶႃႈၸွႆႈလႆႈၸိူင်ႉႁိုဝ်ၵေႃႈ ႁဝ်းၵေႃႈၸွႆႈၵႂႃႇၼႆၶႃႈၼေႃႈ။ ထုၵ်ႇမႅၼ်ႈတႄႉယဝ်ႉၶႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈ မႂ်ႇသုင်ၶႃႈ ႁပ်ႉထွမ်ႇၶၢဝ်ႇငၢဝ်းယူႇတႃႇသေႇၼႆၶႃႈ။ ဢေႃႈ ဢေႃႈၶႃႈ ယိၼ်းလီယိၼ်းၸူမ်းတႄႉတႄႉၶႃႈ။ ယဝ်ႉၵေႃႈ ပီႈၼွင်ႉၶႃႈ တွင်ႈထၢမ်မႃးထႅင်ႈ ၵဵဝ်ႇၵပ်းလူၺ်ႈလွင်ႈဝႃႈ ယွၼ်ႉပိူဝ်ႈသင်လႄႈ သွင်မိူင်း ၼိဝ်းၸီႇလႅၼ်ႇ လႄႈ ဢေႃႉသတြေးလီးယႃး ဝႃႈတေလွတ်ႈ ၶဝ်ဢဝ်သင်ႁႄႉဝႆႉ။ ဢေႃႈ ၸိူင်ႉဝႃႈၵႂႃႇမိူဝ်ႈၵႆႈၶႃႈၼေႃႈ မၼ်း ၶဝ်ၼႆႉလႄႈ မၼ်းပဵၼ်ၵုၼ်ယူႇႁင်းၶဝ် ၶဝ်လႄႈယူႇၵႆပိူၼ်ႈဝႆႉ ႁဵတ်းၸိူင်ႉၼႆဢေႃႈ။ ၵူၺ်းၵႃႈဝႃႈ ၽႅၼ်ႇတီႈမၼ်းၶႃႈ ဢမ်ႇပႆႇလႆႈၵႂႃႇတူၺ်းလီလီၼေႃႈ။ ပေႃးႁဵတ်းဝၼ်းဝၼ်း ၶႃႈတေၵႂႃႇတူၺ်းၽႅၼ်ႇတီႈမၼ်းလီလီ ၶႃႈတေမႃးၼႄပၼ်ပီႈၼွင်ႉႁဝ်း ႁဵတ်းၼႆၶႃႈဢေႃႈ။ ဢေႃႈၶႃႈ လႅပ်ႈတႄႉယူႇႁႃႉ။ ၸိူင်ႉဝႃႈၵႂႃႇမိူဝ်ႈၵႆႈၼၼ်ႉယဝ်ႉၶႃႈ။ ၵႃႈပၢၼ်မိူဝ်ႈလဵဝ်ၼႆႉ ပီႈၼွင်ႉၶႃႈၵေႃႈ ယႃႇပေတူၺ်းၵႆ တူၺ်းဢဝ်ၽူႈၼမ်းမိူင်းလႄႈ မိူင်းငဝ်းလၢႆးပဵၼ်ႁိုဝ်မိူဝ်ႈလဵဝ်ၼႆႉ တၢင်းၾၢႆႇၽူႈႁူႉၶဝ်တႄႉၵေႃႈ တေပဵၼ်မႃးႁႃႉၼႆ မၼ်းၵေႃႈဢမ်ႇၸၢင်ႈလၢတ်ႈႁူဝ်ပၢၵ်ႇတဵမ် ဢမ်ႇပဵၼ်မႃးႁႃႉၼႆၵေႃႈ သမ်ႉဢမ်ႇၸၢင်ႈဝႃႈ ၸိူင်ႉၼႆၼၼ်ႉၼႃႇ။ ၾၢင်ႉဝႆႉလီလိူဝ်သေဝႆႉၾၢင်ႉၼႆၶႃႈ။ ယဝ်ႉၵေႃႈမႃးထႅင်ႈၶႃႈၼေႃႈ ဢမ်ႇလူဝ်ႇၵူဝ်ယဝ်ႉၶႃႈ ၵႃႈပၢၼ်မိူဝ်ႈလဵဝ်။ ၼၼ်ႉၼႃႇဝႃႈ လႆႈႁၼ်လၢႆၶွမ်းမႅၼ်ႉပၼ်မႃး သမ်ႉပေႃးဢမ်ႇၶႂ်ႈၵူဝ် ၵႃႈပၢၼ်မိူဝ်ႈလဵဝ် သုၵ်ႉသၵ်ႉသူၼ်သိၼ်သၢၼ်ၵႂႃႇသဵင်ႈမူတ်းၼႆၼေႃႈ။ သုၵ်ႉသၵ်ႉသူၼ်သိၼ်သၢၼ်ၵႂႃႇသဵင်ႈမူတ်းတႄႉၼႃႇ ၵမ်ႇၽႃႇလူင်ၼႆႉၼေႃႈ။ သမ်ႉပေႃးဢမ်ႇႁူႉဝႃႈ တေလႆႈဝႃႈၸိူင်ႉႁိုဝ်ယဝ်ႉၼႆၶႃႈ။ သိုၵ်းတႆးသွင်ၸုမ်း ႁႂ်ႈလႆႈၽွမ်ႉၵၼ်သေၵမ်းၼႆၶႃႈ။ ဢေႃႈ ၸႂ်ႈယဝ်ႉၶႃႈ။ ပေႃးဝႃႈၽွမ်ႉၵၼ်ၼႆ မၼ်းလီၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၽဝၸၢတ်ႈပၢၼ်ၵူၼ်းမိူင်းႁဝ်းၶႃႈ မိူဝ်ႈလဵဝ်ၼႆႉ ထူပ်းတၢင်းယၢပ်ႇၽိုတ်ႇ လၢႆၸိူဝ်ႉလၢႆပိူင်ၶႃႈၼေႃႈ။ ပဵၼ်ၽဝႁႅင်းၵၢၼ်ယၢၼ်မိူင်းၵေႃႈ ဢၼ်ၺႃးလွင်ႈၶဵင်ႇတႃႉ လွင်ႈတၢင်းယၢပ်ႇလႄႈ ၸိူဝ်းၼႆႉၵေႃႈ မီးတင်းၼမ်ၶႃႈ။ ဢဝ်မိူဝ်ႈလဵဝ် ပိူၼ်ႈၵေႃႈလူင်းၵူတ်ႇထတ်းယူႇတိၵ်းတိၵ်းၶႃႈၼႃႇ။ ၸွမ်းၼင်ႇတီႈႁဝ်းၶႃႈလႆႈထွမ်ႇၶၢဝ်ႇငၢဝ်းၵႂႃႇ မိူဝ်ႈလဵဝ်ၼႆႉ ပိူၼ်ႈထတ်းႁႅင်းၵၢၼ်ၵူၺ်း ဢမ်ႇၸႂ်ႈၶႃႈၼေႃႈ။ ပိူၼ်ႈထတ်းႁႅင်းၵၢၼ်ၵေႃႈ ပိူၼ်ႈထတ်း ယဝ်ႉၵေႃႈ ပိူၼ်ႈလၵ်ႉ ယဝ်ႉၵေႃႈ ပိူၼ်ႈပၵ်းတႃပႂ်ႉတူၺ်းပႃး ၵူၼ်းတီႈႁဵတ်းၵၢၼ်ႁဵတ်းငၢၼ်း ဢၼ်ၸဝ်ႈၵဝ်ႇဢမ်ႇမီးသုၼ်ႇ ဢၼ်ပိူၼ်ႈဝႃႈႁိမ်ၵၢၼ်ပီႈၼွင်ႉၵူၼ်းထႆးဝႃႈ ၸိူဝ်းၼႆႉႁေ ပေႃးယဝ်ႉၵေႃႈ ပိူၼ်ႈၵေႃႈပၵ်းတႃတူၺ်းပႃး ၵူၼ်းတီႈဢၼ်တူင်ႉၼိုင်လၢႆၸိူဝ်ႉလၢႆပိူင်ႁဵတ်းၼႆၼႃႇ ပီႈၼွင်ႉႁဝ်းၶႃႈ။ မၼ်းမီး ပီႈၼွင်ႉၶႃႈ ၵေႃႉၼိုင်ႈထၢမ်မႃးၶႃႈၼေႃႈ။ ပိူၼ်ႈဝႃႈႁဝ်းၶႃႈဢမ်ႇၵိုင်ႇလီတူင်ႉၼိုင် ယဝ်ႉၵေႃႈလၢတ်ႈၸွမ်းၵဵဝ်ႇၵပ်းလူၺ်ႈလွင်ႈ ၼႂ်းဝၢၼ်ႈၼႂ်းမိူင်းပိူၼ်ႈႁဵတ်းၼႆ ၸွင်ႇမႅၼ်ႈၶႃႈၼႆ မႅၼ်ႈယဝ်ႉၶႃႈၼေႃႈ။ ႁဝ်းပေႃးပဵၼ်လႆႈၼႆ ႁဝ်းၶႃႈဢမ်ႇၵိုင်ႇလီလႆႈၵႂႃႇသုၵ်ႉၵႂႃႇယုင်ႈ ၵႂႃႇလၢတ်ႈၵႂႃႇဝႃႈ ၵႂႃႇလႃႇၵႂႃႇပွင်ႉၵႂႃႇဢီႈသင်ၸွမ်းပိူၼ်ႈၼႆၶႃႈၼေႃႈ။ ပီႈၼွင်ႉႁႅင်းၵၢၼ်ယၢၼ်မိူင်းဢၼ်ဝႃႈၼႆႉၶႃႈ ၵေႃႈပဵၼ်ႁႅင်းၵၢၼ်ၵူၺ်းၼၼ်ႉၶႃႈၼႃႇၼေႃႈ။ မိူဝ်ႈပူၼ်ႉမႃးဢမ်ႇႁိုင်ႁၢင်ၼႆႉၵေႃႈ ၽူႈယႂ်ႇၵူၼ်းလူင်ၶဝ် ပိူၼ်ႈၵေႃႈမႃးလၢတ်ႈၵမ်းသိုဝ်ႈၶႃႈၼေႃႈဝႃႈ ႁႅင်းၵၢၼ်ယၢၼ်မိူင်းဢၼ်ဝႃႈၼၼ်ႉ မီးၼႃႈတီႈႁဵတ်းၵၢၼ် မႃးႁဵတ်းၵၢၼ် ႁႃၵိၼ်လဵင်ႉတွင်ႉဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈၼေႃႈ။ ၵမ်းၼႆႉ လၢႆလၢႆၵေႃႉသမ်ႉမီးၵႂၢမ်းထၢမ်ဝႃႈ ပေႃးၼၼ် ႁဝ်းၵေႃႈဢမ်ႇယုင်ႈႁၢင်ႈၸွမ်းလွင်ႈဝၢၼ်ႈပိူၼ်ႈ လွင်ႈႁၢင်ႈပိူၼ်ႈၵူၺ်းၼႃႇ ႁဝ်းလၢတ်ႈလွင်ႈမိူင်းႁဝ်းဝႃႈသင်ဝႃႈၸိူဝ်းၼႆႉလူး ၸွင်ႇမၼ်းလႆႈၼႆ။ ဢၼ်ၼႆႉၵေႃႈ မိူဝ်ႈပွၵ်ႈၼိုင်ႈၵေႃႈ လႆႈႁၼ်ၽူႈယႂ်ႇၶဝ် ပိူၼ်ႈမႃးလၢတ်ႈၵမ်းလဵဝ်ၶႃႈၼေႃႈဝႃႈ ပေႃးဝႃႈသူတေလၢတ်ႈလွင်ႈငဝ်းလၢႆးၵၢၼ်တီႈဝၢၼ်ႈတီႈမိူင်းသူ ဢမ်ႇၼၼ်ၵေႃႈ မီးလွင်ႈတူင်ႉၼိုင်ၼႆ သူၵေႃႈမိူဝ်းတူင်ႉၼိုင်တီႈဝၢၼ်ႈမိူင်းသူလႄႈၼႆ ပိူၼ်ႈလၢတ်ႈၸိူင်ႉၼႆၵမ်းသိုဝ်ႈၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢိင်ၼိူဝ်ပီႈၼွင်ႉၶႃႈထၢမ်မႃးႁဵတ်းလႄႈ ၶႂ်ႈယွၼ်းမႃးၾၢင်ႉထိုင်ပၼ်ၼႆၶႃႈၼေႃႈ။ ၾၢင်ႉၼမ်ၼမ်ၶႃႈၼႃႇ မိူဝ်ႈလဵဝ်ၼႆႉမၼ်း လၢႆၸိူဝ်ႉလၢႆပိူင်ၶႃႈၼေႃႈ။ ဢေႃႈၶႃႈ ပိူၼ်ႈၵေႃႈပၵ်းတႃတူၺ်းလၢႆၸိူဝ်ႉလၢႆပိူင်။ ဢၼ်မႃးလၢတ်ႈၸိူင်ႉၼႆတႄႉၵေႃႈ ဢမ်ႇၸႂ်ႈဝႃႈမႃးႁဵတ်းႁႂ်ႈတူၵ်းၸႂ်ၶႃႈၼႃႇ ႁဝ်းပီႈၼွင်ႉၾၢင်ႉပၼ်ၵၼ်ၵွၼ်ႇ။ ႁဵတ်းၼႆ ပႃးၸဵမ်ၸွမ်းဝတ်ႉၸွမ်းႁၢင်ႈၸိူဝ်းၼႆႉၵေႃႈ ပိူၼ်ႈၵေႃႈမီးလွင်ႈထတ်းပႃးႁဵတ်းၼႆၼႃႇ မိူဝ်ႈလဵဝ်ၼႆႉ။ ယိၼ်းၸူမ်းၶႃႈ။ ဢေႃႈၶႃႈ ယိၼ်းၸူမ်းမိူၼ်ၵၼ်ၶႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ် တွင်ႈတၵ်ႉမႃးလႆႈၶႃႈ။ ပေႃးယဝ်ႉၵေႃႈၶႃႈ ၶႂ်ႈႁႂ်ႈပီႈၼွင်ႉၽူႈပၼ်ႁႅင်းၶႃႈ သၢႆမွၵ်ႇႁွမ်လႆႈႁပ်ႉႁူႉထႅင်ႈၼႆၶႃႈၼႃႇ။ မိူဝ်ႈၵူႈပွၵ်ႈ ၵူႈပွၵ်ႈၼႆႉၶႃႈ ဢၼ်ၼႂ်းလုၵ်ႈလုမ်ႈၾႃႉလူင်ၼႆႉၶႃႈၼေႃႈ မိူင်းဢမေႇရိၵႃႇၼႆႉ ပိူၼ်ႈၵေႃႈပဵၼ်မိူင်းမႁႃႇဢမ်းၼၢတ်ႈ ၸွင်ႇမႅၼ်ႈၶႃႈ။ ႁေလႄႈ ပိူၼ်ႈၵေႃႈၸွႆႈထႅမ်ဝႆႉ မိူၼ်ၸိူင်ႉၼင်ႇ USAID ၶႃႈၼေႃႈ ၾၢႆႇသုၼ်ႇလႆႈသုၼ်ႇပဵၼ်ၵူၼ်း ၾၢႆႇၸွႆႈထႅမ်တူင်ႇဝူင်းၵူၼ်း ၾၢႆႇတူၺ်းလွမ်ပၼ်ၵူၼ်း ထူပ်းတၢင်းယၢပ်ႇဢႃႇ သင်ဝႃႈၸိူင်ႉၼႆ ပိူၼ်ႈမီး ဢမ်ႇၸႂ်ႈၶႃႈ။ ဢၼ်ၸုမ်းတူင်ႉၼိုင်တူင်ႇဝူင်းၵူၼ်းဝႃႈ NGO ၶဝ်သင်ၶဝ်ၸိူင်ႉၼႆၼႆႉ မၼ်းၵေႃႈမီးၼမ်ၼႃႇၶႃႈ။ မၢင်မဵဝ်းမၢင်မဵဝ်း ပေႃးဝႃႈပဵၼ်သင်သင်မႃးၼႆ ၵႂႃႇတိူင်ႇလၢတ်ႈဝႃႈ သင်ဝႃႈၸိူင်ႉၼႆ ၵူၼ်းၸွႆႈၵူၼ်းႁၢင်ႈမၼ်းၵေႃႈၼမ် ႁဵတ်းၼႆၶႃႈၼေႃႈ။ ႁေလႄႈ ပေႃးဝႃႈသိုဝ်ႈသိုဝ်ႈမၼ်းၵေႃႈ မၢင်ပွၵ်ႈမၢင်လႂ် ပိူၼ်ႈၵေႃႈထွၵ်ႈတေႃႇၼႃႈၶႃႈၼေႃႈ။ ဢၼ်မိူင်းမႁႃႇဢမ်းၼၢတ်ႈၶဝ် ပိူၼ်ႈပၼ်ႁႅင်းလႄႈ ပိူၼ်ႈတိုၵ်းသူၼ်းႁႂ်ႈတူၺ်းလွင်ႈသုၼ်ႇလႆႈသုၼ်ႇပဵၼ် ၵူၼ်းတေႃႇၵူၼ်းၼင်ႇၵၼ် ႁဵတ်းၼႆ ဢမ်ႇၸႂ်ႈၶႃႈ။ တၢၼ်ႇမၼ်းၼႆႉ ပိူၼ်ႈၵေႃႈယွၼ်ႇယၢၼ်းဝႃႈ ႁၢင်ႈဝႃႈ ႁဵတ်းၸိူင်ႉၼႆ မိူဝ်ႈၵႃႈၵွၼ်ႇပူၼ်ႉမႃး ႁဵတ်းၼႆၶႃႈၵႂႃႇၼေႃႈ။ မိူင်းလႂ်တေဢမ်ႇဝႃႈၶႃႈၵႂႃႇ ႁဝ်းဝႃႈၼႆ။ ၵူၺ်းၵႃႈ မိူဝ်ႈလဵဝ်ၼႆႉၶႃႈၼႃႇ ၵႃႈပၢၼ်မိူဝ်ႈလဵဝ်ၼႆႉၼႆ တီႈမိူင်းၼႆႉၵေႃႈ မိူင်းမႁႃႇဢမ်းၼၢတ်ႈၼႆႉၵေႃႈ ပိူၼ်ႈဢမ်ႇလႆႈသူၼ်ၸႂ်ႁဝ်းၶႃႈၼႃႇ လွင်ႈၶွင်သူ ဝႃႈသင်ဝႃႈၸိူင်ႉၼႆ ပိူၼ်ႈၵေႃႈတတ်းၶၢတ်ႇလွင်ႈၸွႆႈ ဝႃႈႁၢင်ႈဝႃႈၸိူင်ႉၼႆ တင်းၼမ်ၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ USAID ၶဝ်သင်ၶဝ်ၸိူင်ႉၼႆၵေႃႈ ၺႃးတတ်းငိုၼ်း ဝႃႈသင်ဝႃႈၸိူင်ႉၼႆပႃး။ ၵွပ်ႈပိူဝ်ႈၼၼ်လႄႈ မၢင်မိူင်းမၢင်မိူင်းၼႆႉ ပိူၼ်ႈၵေႃႈမီးၶေႃႈဢၢင်ႈယဝ်ႉၶႃႈၼႃႇ။ တွၼ်ႈၼင်ႇမိူင်းမႁႃႇဢမ်းၼၢတ်ႈၶဝ်ယင်းဢမ်ႇၸွႆႈ တွၼ်ႈၼင်ႇမိူင်းပုၼ်ႉပိူၼ်ႈယင်းႁဵတ်း ဝႃႈသင်ဝႃႈႁဵတ်းၼႆ။ ၵွပ်ႈၼၼ်လႄႈ ၵေႃႈၾၢင်ႉယူႇၾၢင်ႉၵိၼ်ၵၼ်ၼမ်ၼမ်ၼႆၶႃႈၼေႃႈ။ မိူဝ်ႈလဵဝ်ၵေႃႈယွၼ်းမႆႈၸႂ် မိူၼ်ၸိူင်ႉၼင်ႇတီႈမိူင်းဢမေႇရိၵႃႇၼႆႉၵေႃႈ မိူဝ်ႈလဵဝ်ၵေႃႈပိူၼ်ႈထတ်းယူႇလီလီၶႃႈၼႃႇ။ ၵူၼ်းတီႈဝတ်းဝႆႉဢမ်ႇတဵမ်ထူၼ်ႈ ဢမ်ႇမီးဝတ်းဢမ်ႇမီးဝႆႉ ဝႃႈသင်ဝႃႈ ၸိူင်ႉၼႆႁဵတ်းၼႆၼၼ်ႉၶႃႈၼႃႇ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယိၼ်းၸူမ်းမိူၼ်ၵၼ်ၶႃႈၼေႃႈ။ ဢေႃႈၶႃႈ ပေႃးလႆႈၸႂ်ၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈၼေႃႈ။ ၾၢင်ႉဝႆႉလီလိူဝ်သေဝႆႉၾၢင်ႉၼႆၶႃႈၼႃႇ။ ဝီႇရိယ ပႄႉၵၢမ်ႇ ဢၼ်ဝႃႈၼၼ်ႉၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ၼႂ်းလွတ်ႈၽေးၵၼ်ၶႃႈ။ မႂ်ႇသုင်ၶႃႈ။